မႂ်ႇသုင် ပီႈၼွင်ႉၽူႈပၼ်ႁႅင်းၶဝ် ၵူႈၵေႃႉၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ တူၵ်းမၼ်းယူႇၶိုၼ်းဝၼ်းထီႉ 18 လိူၼ်ထူၼ်ႈ 5 ပီ 2025 ႁဝ်းၶႃႈမႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ၶမ်ႈ။ ၶမ်ႈၶိုၼ်းၼႆႉၵေႃႈ ႁဝ်းၶႃႈမႃးတူၺ်း ၽၢႆႇတၢင်းတပ်ႉသိုၵ်း SSPP ၶဝ် ဢွၵ်ႇမႃးပိုၼ်ၽၢဝ်ႇဝႃႈ တေၵိုတ်းတိုၵ်း တေႃႇတပ်ႉသိုၵ်း RCSS ၼႂ်းၶၢဝ်းတၢင်း 10 ဝၼ်းၼင်ႇၵၼ်ၼႆ။ မိူဝ်ႈဝႃးႁဝ်းၶႃႈ သွၵ်ႈႁႃတူၺ်း တင်းသွင်ၽၢႆႇ ၶၢဝ်ႇတင်းသွင်ၽၢႆႇၼၼ်ႉ ဢမ်ႇလႆႈလူင်းဝႆႉၶႃႈၼေႃႈ။ မၼ်းပဵၼ်မိူၼ်ၸိူင်ႉၼင်ႇ တၢင်းၽၢႆႇတႆးလွတ်ႈလႅဝ်းၶဝ်ၵေႃႈ ဢမ်ႇလႆႈလူင်းဝႆႉ၊ ၽၢႆႇတၢင်း SSPP Info ၶဝ်ၵေႃႈ ဢမ်ႇလႆႈလူင်းဝႆႉ။ ၶၢဝ်ႇဢၼ်တၢင်း RCSS ၶဝ်ပိုၼ်ၽၢဝ်ႇတႅမ်ႈတၢင်ႇဢွၵ်ႇမႃးၼၼ်ႉ မၼ်းပဵၼ်ၶၢဝ်ႇတူႉႁႃႉ ၶၢဝ်ႇတႄႉၼႆ ဢမ်ႇမီးၽႂ်ႁူႉၶႃႈၼေႃႈ။ ၵမ်ႈၼမ်တႄႉ တေထၢမ်ဝႃႈ မၼ်းပဵၼ်ၶၢဝ်ႇတူႉ။ ၵူၺ်းၵႃႈ ပေႃးႁဝ်းၶႃႈမႃးတူၺ်း တၢင်းဢၼ် SSPP Info ၶဝ်ၶိုၼ်းမႃးတွပ်ႇႁပ်ႉၶိုၼ်းတႄႉၵေႃႈ သမ်ႉလႅပ်ႈပဵၼ်ဢၼ်တႄႉၼၼ်ႉၶႃႈၼေႃႈ။ တီႈၼႆႈၼႆႉ သင်ဝႃႈပဵၼ်ဢၼ်တႄႉၵေႃႈလီယူႇ တွၼ်ႈတႃႇတပ်ႉသိုၵ်းတႆး တေဢမ်ႇတိုၵ်းၵၼ်။ ၵူၺ်းၵႃႈ မၼ်းပဵၼ်ၶၢဝ်းယၢမ်းမၼ်း ဢေႇႁႅင်းၼႃႇၶႃႈၼေႃႈ။ ဢၼ်ဝႃႈတေဢမ်ႇတိုၵ်းၵၼ် မွၵ်ႈ 10 ဝၼ်း ဢၼ်ဝႃႈၼႆႉ မၼ်းမိူၼ်ၸိူင်ႉၼင်ႇဝႃႈ ပဵၼ်မိူင်းတေႃႇမိူင်းသေ ႁဵတ်းတေႃႇၵၼ်၊ မၼ်းဢမ်ႇလႆႈမိူၼ်ၸိူင်ႉၼင်ႇ ၸၢဝ်းၶိူဝ်းလဵဝ်ၵၼ်ၼၼ်ႉၶႃႈၼေႃႈ။ မၼ်းမိူၼ်ၸိူင်ႉဝႃႈ တပ်ႉသိုၵ်းသွင်လုၵ်ႈၼႆႉ ပဵၼ်တူဝ်တႅၼ်းမိူင်းၽၢႆႇမိူင်းမၼ်းသေ ပိုၼ်ၽၢဝ်ႇတေႃႇၵၼ်ၵႂႃႇမႃး ၸိူင်ႉၼၼ်ၵူၺ်း။ မၼ်းထၢမ်ဝႃႈ တေပဵၼ်ၽွၼ်းလီလႆႈၶၢဝ်းယၢဝ်းယူႇႁႃႉၼႆတႄႉ ႁဝ်းၶႃႈဝူၼ်ႉတူၺ်းတႄႉ မၼ်းပဵၼ်လွၵ်းလဵၼ်ႈၵၢၼ်သိုၵ်းၵၼ်ဝႆႉ။ သင်ၸိူဝ်ႉဝႃႈ ၽႂ်တိုၵ်းၽႂ်ဢွၼ်တၢင်းၵေႃႈ ၵေႃႉၼၼ်ႉ ၸုမ်းၼၼ်ႉၵေႃႈ တေဢဝ်ၶေႃႈဢၢင်ႈဝႃႈ ႁဝ်းၵေႃႈလႆႈပိုၼ်ၽၢဝ်ႇၵိုတ်းတိုၵ်းဢဝ် သူမႃးတိုၵ်းႁဝ်းဢွၼ်တၢင်းဢေႃႈၼႆ မၼ်းၸၢင်ႈယဵၼ်းပဵၼ်ပၢင်တိုၵ်းဢၼ်ႁႅင်းလိူဝ်ၵဝ်ႇဝႆႉ။ ပေႃးႁဝ်းၶႃႈ ၼႂ်းသၢႆတႃၵူၼ်းမိူင်းႁဝ်းၶႃႈတူၺ်းၶႃႈၼေႃႈ တႄႉတႄႉမၼ်းတႄႉ သင်မၼ်းပဵၼ်ၵႂႃႇလႆႈတႄႉ မၼ်းလူဝ်ႇမီးလွင်ႈဝႃႈ ၵိုတ်းတိုၵ်းဢမ်ႇၵိုတ်းတိုၵ်းသင်ၶႃႈၼေႃႈ။ ၼႂ်းတႆးၼင်ႇၵၼ်ၼႆႉ မၼ်းတိုၼ်းလူဝ်ႇတိုၵ်း မၼ်းတိုၼ်းလူဝ်ႇၵိုတ်းလူၺ်ႈၵမ်းသိုဝ်ႈ မၼ်းတိုၼ်းလူဝ်ႇၽွမ်ႉၵၼ်ၼၼ်ႉၵမ်းလဵဝ်ဝႆႉၶႃႈၼေႃႈ။ တႄႉတႄႉမၼ်းလူဝ်ႇလႆႈပဵၼ်ၸိူင်ႉၼၼ်ၵူၺ်း။ ၵူၺ်းၵႃႈဢၼ်ဝႃႈ ပေႃးၶဝ်ၵိုတ်း 10 ဝၼ်းၵေႃႈ ႁဝ်းၵေႃႈတေၵိုတ်း 10 ဝၼ်းဢႃႈ။ တွၼ်ႈတႃႇတေမီးလွင်ႈဢုပ်ႇဢူဝ်းၵၼ် တွၼ်ႈတႃႇတေၵႄႈပၼ်ႁႃၵၼ် ၼႂ်းၶၢဝ်းတၢင်း 10 ဝၼ်းၼႆႉၼေႃႈ ပိုၼ်ၽၢဝ်ႇဝႆႉၶႃႈၼႃႈ။ မိူဝ်ႈၼႆႉႁဝ်းၶႃႈလႆႈႁၼ်တၢင်းၶၢဝ်ႇ SSPP Info ၶဝ်ဢဝ်လူင်းဝႆႉၼေႃႈ။ မိူဝ်ႈဝႃးမိူဝ်ႈသိုၼ်းတႄႉ ႁဝ်းလႆႈႁၼ်ၼိူဝ်သူဝ်ႇသျႄႇမီႇတီႇယႃႇ ဢၼ်ၽၢႆႇမၢၼ်ႈၶဝ် ၽၢႆႇတႆးႁဝ်းၶႃႈ ပဵၼ်တၢင်းၵၢၼ်တႄႉ ဢမ်ႇဢွၵ်ႇဝႆႉသေၶျွင်ႈၼင်ႇၵဝ်ႇၶႃႈၼေႃႈ၊ ဢမ်ႇဢွၵ်ႇဝႆႉသေၶၢဝ်ႇ ဢမ်ႇဢွၵ်ႇဝႆႉသေၸုမ်း။ ၵူၺ်းၵႃႈ ၶၢဝ်ႇသူဝ်ႇသျႄႇမီႇတီႇယႃႇ တၢင်းၽၢႆႇမၢၼ်ႈၶဝ် ဢၼ်ပဵၼ်ၶၢဝ်ႇတၢင်းၵၢၼ်မၢၼ်ႈၶဝ် လႆႈဢွၵ်ႇဝႆႉၵူႈၸုမ်းၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၼႆႉၵေႃႈ လႅပ်ႈတေပဵၼ် လိၵ်ႈပိုၼ်ၽၢဝ်ႇ ဢၼ်တႄႉႁႃႉ ဢၼ်တူႉႁႃႉ ၼၼ်ႉတႄႉ တၢင်းၽၢႆႇၶွင်ႇသီႇဢဝ်ၶိုၼ်းၸိုင်ႈတႆးတႄႉ လႆႈဝႃႈ ဢမ်ႇၸႅင်ႈလႅင်းၶႃႈၼေႃႈ။ ၵမ်းၼႆႉ တၢင်းၽၢႆႇ SSPP Info ၶဝ်တႄႉ မၼ်းပဵၼ်ၶၢဝ်ႇပဵၼ်တၢင်းၵၢၼ် ၶဝ်ဢွၵ်ႇမႃးပိုၼ်ၽၢဝ်ႇဝႃႈ တွပ်ႇႁပ်ႉၸွမ်းလွင်ႈဢၼ် RCSS ၶဝ်ပိုၼ်ၽၢဝ်ႇၼႆၶႃႈၼၼ်ႉၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ႁဝ်းၶႃႈၶိုၼ်းမႃး တေလႆႈထတ်းတူၺ်းဝႃႈ ပၢင်တိုၵ်းဢၼ်ဝႃႈၵိုတ်းတိုၵ်းတေႃႇၵၼ်ၼႆႉၼႆ မၼ်းမိူၼ်ၼင်ႇဝႃႈ ပႂ်ႉႁၢင်ႈႁႅၼ်း တႃႇတေတိုၵ်းၵၼ်ႁႅင်းလိူဝ်ၵဝ်ႇဝႆႉၼၼ်ႉၶႃႈၼေႃႈ။ ပေႃးႁဝ်းၶႃႈထတ်းတူၺ်းလႆႈၶႃႈၼႃႈ။ ၵမ်းၼႆႉ ႁဝ်းၶႃႈမႃးဢၢၼ်ႇတူၺ်း ၶေႃႈပိုၼ်ၽၢဝ်ႇတၢင်းၽၢႆႇ SSPP ၶဝ်ၵွၼ်ႇၶႃႈၼေႃႈ။ ဢၼ်ၼၼ်ႉတႄႉ ၵေႃႈတေပဵၼ်ၶၢဝ်ႇတၢင်းၵၢၼ်ၶဝ်။ ႁဝ်းႁဵတ်းႁိုဝ်ႁူႉလႆႈဝႃႈ မၼ်းပဵၼ်ၶၢဝ်ႇတၢင်းၵၢၼ် ပဵၼ်ဢၼ်တႄႉၶွင် SSPP Info လႃႇၼႆ ႁဝ်းတေလႆႈၵႂႃႇတူၺ်းတီႈၽူႈ ၾေႃးလူဝ်း တိတ်းတၢမ်းၼၼ်ႉၶႃႈၼေႃႈ။ ၽူႈတိတ်းတၢမ်းမၼ်းမီးၵႃႈႁိုဝ်ၼႆ မၼ်းတေလႆႈႁူႉတီႈၼၼ်ႈ။ ပေႃးဝႃႈ ၽူႈတိတ်းတၢမ်းႁူဝ်ႁဵင်ႁူဝ်မိုၼ်ႇမၼ်းၵေႃႈတႄႉ မၼ်းၵေႃႈဢမ်ႇၸႂ်ႈၼၼ်ႉၶႃႈၼေႃႈ၊ မၼ်းဢမ်ႇၸႂ်ႈၶၢဝ်ႇတႄႉ။ ပေႃးဝႃႈမၼ်းလၵ်းသႅၼ်မၼ်းၶိုၼ်ႈၵႂႃႇတႄႉ မၼ်းပွင်ႇဝႃႈပဵၼ်ဢၼ်တႄႉဢႃႈ။ ယွၼ်ႉပိူဝ်ႈသင်လႃႇၼႆ တႃႇတေႁဵတ်းႁႂ်ႈၽူႈတိတ်းတၢမ်းမီးလႆႈပဵၼ်ႁူဝ်သႅၼ်ၼႆ ပေႃးဢမ်ႇၸႂ်ႈၶၢဝ်ႇပဵၼ်တၢင်းၵၢၼ်ၼႆ မၼ်းလႃႈလီႈႁဵတ်းလႆႈၶႃႈၼေႃႈ။ မၼ်းယၢပ်ႇ မၼ်းတႃႇတေထိုင်လႆႈၼၼ်ႉ ငၢႆႈငၢႆႈၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢၼ်ၼၼ်ႉ ႁဝ်းတေလႆႈႁၼ်ဝႃႈ မၼ်းပဵၼ်ၶၢဝ်ႇတႄႉ တၢင်း SSPP တၢင်း SSPP Info ၶဝ်ဢဝ်လူင်းဝႆႉၼၼ်ႉၶႃႈၼေႃႈ။ ၼၼ်ႉတႄႉ ႁဝ်းၶႃႈမႃးဢၢၼ်ႇတူၺ်းၵေႃႈ ပီႈၼွင်ႉၶဝ်ၸၢမ်းၶႆႈၸႂ်ဝူၼ်ႉတူၺ်း ထတ်းသၢင်တူၺ်းၸွမ်းၵၼ်ၼၼ်ႉၶႃႈၼေႃႈ။ ယုမ်ႇယမ်ဝႃႈ ပီႈၼွင်ႉၶဝ်လၢႆလၢႆၵေႃႉၵေႃႈ တေလႆႈဢၢၼ်ႇၵၼ်ယူႇ လၢႆလၢႆၵေႃႉၵေႃႈ တေပႆႇလႆႈဢၢၼ်ႇၵေႃႈတေမီးၼႆ ၶႃႈၵေႃႈတေဢဝ်မႃးၸၢမ်းဢၢၼ်ႇတူၺ်း ယဝ်ႉၵေႃႈ ႁႂ်ႈမႃးလႆႈလဵပ်ႈႁဵၼ်းတူၺ်းၸွမ်းၵၼ်ၼၼ်ႉၶႃႈၼေႃႈ။ လွင်ႈတေလႆႈၵိုတ်းတိုၵ်းၵၼ် တင်းၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ၼႆၶႃႈၼႃႈ။ ၶဝ်တင်ႈဝႆႉႁူဝ်ၶေႃႈမၼ်းၼႆၶႃႈၼေႃႈ။ ၼိုင်ႈ ႁႂ်ႈပဵၼ်လွင်ႈႁပ်ႉတွၼ်ႈၶိုၼ်း ႁွင်ႈၵၢၼ်ၽၢႆႇၵႅတ်ႇၶႄ ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ဢွၵ်ႇလိၵ်ႈၸီႉသင်ႇ လူင်းထိုင်တီႈၽူႈဢွၼ်ႁူဝ် ၽူႈၵွၼ်းတပ်ႉ ၼႂ်းၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ၼႆႉ။ ဢၼ်ၼႆႉၵေႃႈ ႁဝ်းႁူႉယဝ်ႉဝႃႈ တပ်ႉသိုၵ်း SSPP ၼႆႉ မၼ်းတိုၼ်း ဢမ်ႇသႂ်ႇၸိုဝ်ႈတပ်ႉသိုၵ်း RCSS တဵမ်ထူၼ်ႈဝႆႉၼႃႇ။ မိူၼ်ၸိူင်ႉဝႃႈ RCSS SSA ၼႆႉ မၼ်းတိုၼ်းတေသႂ်ႇဝႆႉၸိူင်ႉၼႆၶႃႈၼေႃႈ။ SSA ၼၼ်ႉ မၼ်းမၢႆထိုင်ဝႃႈ တပ်ႉသိုၵ်းၸိုင်ႈတႆးၼၼ်ႉၶႃႈၼေႃႈ။ ၵူၺ်းၵႃႈ ဢၼ်ၼႆႉ ၶဝ်ဢမ်ႇလႆႈသႂ်ႇၸွမ်းၶႃႈၼႃႇ၊ ၶဝ်သႂ်ႇၸိုဝ်ႈမုၵ်ႉၸုမ်းမၼ်းၵူၺ်းၼေႃႈ ဝႃႈၸုမ်း RCSS ၼႆၵူၺ်းၶႃႈ။ ဢၼ်ၼႆႉ မၼ်းၸင်ႇဝႃႈ လူတ်းၸၼ်ႉၵၼ်ယဝ်ႉၼႃႇ။ ပေႃးဢဝ်တၢင်းၵၢၼ်မိူင်း ႁႂ်ႈထတ်းဝႆႉလႆႈ ပွင်ႇဝႃႈ လူတ်းၸၼ်ႉၵၼ်လႄႈ ပေႃးပဵၼ်ၵႂၢမ်းထႆးဝႃႈ ဢမ်ႇႁႂ်ႈၵဵတ်ႇၵၼ်ၼၼ်ႉၶႃႈၼေႃႈ၊ ဢမ်ႇဝႆႉၵႃႈၶၼ်ၵၼ် ဢမ်ႇဝႆႉၼမ်ႉၼၵ်းၼိူဝ်ၵၼ်။ ၼႂ်းၶေႃႈၵႂၢမ်းဢၼ်ၼႆႉ မၼ်းၸႅင်ႈလႅင်းဝႆႉယဝ်ႉၶႃႈၼေႃႈ။ ဢၼ်ၼႆႉ ပွင်ႇဝႃႈ လူတ်းၼင်ႇႁိုဝ် ၽၢႆႇၼိုင်ႈၼၼ်ႉ ယႃႇပေႁႂ်ႈလႆႈၸႂ်ႉၸိုဝ်ႈ တပ်ႉသိုၵ်းၸိုင်ႈတႆးၼၼ်ႉၶႃႈၼေႃႈ၊ ႁႂ်ႈၸိုဝ်ႈဝႃႈ ပဵၼ်တပ်ႉသိုၵ်း RCSS ၵူၺ်းၼႃႇ ၶွင်ႇသီႇဢဝ်ၶိုၼ်းၸိုင်ႈတႆးၼၼ်ႉၶႃႈၼေႃႈ။ ၵမ်းၼႆႉ ဢွၵ်ႇလိၵ်ႈၸီႉသင်ႇလူင်းထိုင် တီႈၽူႈဢွၼ်ႁူဝ် ၽူႈၵွၼ်းတပ်ႉ ၼႂ်းၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS မိူဝ်ႈဝၼ်းထီႉ 16 5 လိူၼ် ပီ 2025 ၼၼ်ႉ ဝႃႈမႃး လွင်ႈတေဢမ်ႇလႆႈၽႅၼ်ၸတ်းယိုဝ်း SSPP/SSA ၼႂ်းၵႄႈဝၼ်းထီႉ 16 တေႃႇထိုင်ဝၼ်းထီႉ 25 5 လိူၼ် ပီ 2025 မီးသေ ငဝ်ႈငုၼ်း SSPP/SSA ႁဝ်းၵေႃႈ ၸင်ႇလႆႈဢွၵ်ႇလိၵ်ႈၸီႉသင်ႇလူင်းထိုင်တီႈတပ်ႉ SSPP/SSA ႁဝ်း လွင်ႈတေဢမ်ႇလႆႈၽႅၼ်ၸတ်းယိုဝ်း ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS မႃးယူႇယဝ်ႉ။ ဢၼ်ၼႆႉ မၼ်းၸင်ႇဝႃႈ RCSS ၶဝ်ၼႆႉ ပိုၼ်ၽၢဝ်ႇမၢၼ်ႈတၢင်းဢႃႉ ၶဝ်ၵေႃႈသမ်ႉၶိုၼ်းပိုၼ်ၽၢဝ်ႇဝႃႈ တေႃႇၽၢဝ်ႇယူႇ ႁဝ်းၵေႃႈ လူဝ်ႇလႆႈၸီႉသင်ႇၵူၼ်းႁဝ်း ယႃႇပေႁႂ်ႈလႆႈ ဝၢင်းၽႅၼ်ၸတ်းၽႅၼ် တိုၵ်း RCSS ၼၼ်ႉၶႃႈၼႃႇၼေႃႈ။ ၶေႃႈထီႉသွင် ၼႂ်းၶၢဝ်းတၢင်းၵိုတ်းတိုၵ်းၵၼ်တင်း ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ၼႆႉ တပ်ႉ SSPP/SSA ႁဝ်းတင်းသဵင်ႈ ၽႅဝ်မီးဝႆႉတီႈလႂ်ၵေႃႈ တေလႆႈဢဝ်တီႈယူႇဝႆႉလီငၢမ်းသေ တေလႆႈၵိုတ်းတိုၵ်းၵၼ်တင်း ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ၶဝ်ၵႂႃႇယူႇယဝ်ႉ။ လွင်ႈၵိုတ်းတိုၵ်းၵၼ်တင်း ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ၼႆႉ ၵဵဝ်ႇၶွင်ႈၽၢႆႇတပ်ႉ SSPP/SSA ႁဝ်း တေဢမ်ႇလႆႈႁၢင်ႈၼႃႈသိုၵ်း ၸတ်းယိုဝ်းတိုၵ်းတေႃး ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ၶဝ်ဢွၼ်တၢင်းၵူၺ်း။ သင်ဝႃႈၽၢႆႇၶဝ်ပူၼ်ႉပႅၼ်တိုၵ်းယိုဝ်းမႃး ၸင်ႇမီးသုၼ်ႇလႆႈၵႅတ်ႇၶႄတိုၵ်းယိုဝ်းၶိုၼ်းယူႇယဝ်ႉ။ ဢၼ်ၼႆႉ မၼ်းၸႂ်ႈဝႃႈ ယိူင်းဢၢၼ်းတႃႇတေၽွမ်ႉမၼ်းၶႃႈၼႃႇ၊ မၼ်းၸႂ်ႈဝႃႈ ယိူင်းဢၢၼ်း ၶႂ်ႈႁႂ်ႈပဵၼ်ပၢင် ၶႂ်ႈႁႂ်ႈၵိုတ်းတိုၵ်းၵၼ်ၶၢဝ်းယၢဝ်းၼႃႇ၊ မၼ်းၸႂ်ႈ မၼ်းပဵၼ်ၵၢၼ်တွပ်ႇတူဝ်ႈၵၼ် မွၵ်ႈၵႃႈၼၼ်ႉၵူၺ်း။ ၶေႃႈထီႉသၢမ် ၼႂ်းၶၢဝ်းတၢင်းၵိုတ်းတိုၵ်းၵၼ်ၼႆႉ ၼင်ႇႁိုဝ်တေဢမ်ႇလႆႈမီးပၼ်ႁႃၵၼ်သေ ထိုင်ၸၼ်ႉၶိုၼ်းလႆႈပိုတ်းယိုဝ်းတိုၵ်းတေႃးၵၼ်ၼၼ်ႉ တပ်ႉ SSPP/SSA ႁဝ်း တင်းၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS တေဢမ်ႇလႆႈၶဝ်ႈဢွၵ်ႇၵႂႃႇမႃးၸူးၵၼ် တေလႆႈယူႇဝႆႉတီႈၽႂ်တီႈမၼ်းၵူၺ်းယူႇယဝ်ႉ။ ၶေႃႈထီႉသီႇ ၶေႃႈၸီႉသင်ႇငဝ်ႈငုၼ်း လွင်ႈတေလႆႈၵိုတ်းတိုၵ်းၵၼ်တင်း ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ၼႆႉ ၼင်ႇႁိုဝ်ၽူႈပွင်ၵၢၼ်သိုၵ်းႁဝ်း တေၸၢင်ႈၸီႉသင်ႇလူင်းထိုင်တပ်ႉ SSPP/SSA ႁဝ်း ၸပ်းၸွမ်းႁဵတ်းသၢင်ႈၸွမ်း ဢမ်ႇထဵင်ဢမ်ႇၵၢတ်ႈၼၼ်ႉ ၸင်ႇလႆႈတူၵ်းၼၢႆ သူင်ႇထိုင်မႃးယူႇယဝ်ႉ။ ၸွမ်းလူၺ်ႈၶေႃႈသင်ႇၽၢႆႇၼိူဝ်မီးသေ ၸွမ်ႁၢၼ်ၵဵဝ်ႇလႃႉ ၼႆၶႃႈၼေႃႈ။ ဢၼ်လူင်းလၢႆးမိုဝ်း လွင်ႈတႃႇတေၵိုတ်းတိုၵ်းၵၼ် ၼႂ်းၶၢဝ်းတၢင်း 10 ဝၼ်းၶႃႈၼႃႇ ပဵၼ်ၸွမ်ႁၢၼ်ၵဵဝ်ႇလႃႉ ၼႆၶႃႈၼႃႇ။ ၵမ်းၼႆႉ ပေႃးဝႃႈႁဝ်းၶႃႈမႃးတူၺ်းတီႈၼႆႈယဝ်ႉၼႆ လၢႆးတႅမ်ႈလိၵ်ႈတင်းသွင်ၽၢႆႇၼႆႉ မၼ်းပဵၼ်ၵၢၼ်တွပ်ႇတူဝ်ႈၵၼ်ၵူၺ်းၼေႃႈ။ သင်ဝႃႈ RCSS တီႈမၼ်း မိူဝ်ႈဝႃးမိူဝ်ႈသိုၼ်း သင်ဝႃႈမၼ်းပဵၼ်ဢၼ်တႄႉၶႃႈၼေႃႈ။ ပေႃးဢမ်ႇၸႂ်ႈဢၼ်တႄႉၵေႃႈ မၼ်းၵေႃႈလႅပ်ႈတေဢမ်ႇပိုၼ်ၽၢဝ်ႇ ၵူၺ်းၵႃႈဝႃႈ RCSS ၶဝ်ၵေႃႈဢမ်ႇလႆႈဢွၵ်ႇမႃးၵႄႈသင်သေမဵဝ်းၶႃႈၼေႃႈ၊ လႅပ်ႈတေပဵၼ်ဢၼ်တႄႉယူႇၼၼ်ႉၶႃႈၼေႃႈ။ ၵူၺ်းၵႃႈ လၢႆးတႅမ်ႈတၢင်းၽၢႆႇ RCSS ၶဝ်ၵေႃႈ မၼ်းၵေႃႈမီးတီႈယုပ်ႈယွမ်းၼမ်ဝႆႉတႄႉတႄႉ ဢၼ်ၵူၼ်းဢွၵ်ႇပိုၼ်ၽၢဝ်ႇလူင်းလၢႆးမိုဝ်းမၼ်းတႄႉၵေႃႈ တေပဵၼ် ၸွမ်ႁၢၼ်ၶိူဝ်းငိုၼ်းၼၼ်ႉၼႃႇၼေႃႈ။ လုၵ်ႈ ပေႃႈၶွင်ၸဝ်ႈယွတ်ႈသိုၵ်း ပေႃႈၽၢႆႇမေးၶႃႈၼေႃႈ၊ ပေႃႈၽၢႆႇမေး ၸဝ်ႈယွတ်ႈသိုၵ်းၵေႃႈပဵၼ်လုၵ်ႈၶူၺ်ၼၼ်ႉၶႃႈၼေႃႈ။ ၵမ်းၼႆႉ ပေႃးဝႃႈႁဝ်းၶႃႈမႃးထတ်းတူၺ်းၼႆ မၼ်းၶႂ်ႈမိူၼ်ၸိူင်ႉၼင်ႇ ယူႇၶရဵၼ်းလႄႈ ရတ်ႉသျႃးၼၼ်ႉၼႃႇ၊ ႁဝ်းၶႃႈယုၵ်ႉၼႄတႅၵ်ႈမၼ်းၸိူင်ႉၼၼ် မိူင်းတေႃႇမိူင်းၼၼ်ႉၼႃႇၶႃႈ။ ႁဝ်းလၢႆးတပ်ႉသိုၵ်းတႆးႁဵတ်းယူႇၼႆႉ ၶႂ်ႈၵႂႃႇလၢႆးၼၼ်ႉ ႁဵတ်းယူႇလႄႈဝႃႈၼၼ်လႃႇၼႆ ၽၢႆႇတၢင်းရတ်ႉသျႃးၶဝ်ၼႆႉ ၶဝ်ၵေႃႈလၢတ်ႈဝႃႈ တေၵိုတ်းတိုၵ်း တႃႇယူႇၶရဵၼ်း 3 ဝၼ်း။ ၵမ်းၼႆႉ လူၺ်ႈလွင်ႈတၢင်းဢီႈသင်လႄႈ တေၵိုတ်း 3 ဝၼ်းၵူၺ်းလႃႇ။ တၢင်းယူႇၶရဵၼ်းၶဝ်ၵေႃႈ တင်ႈၵႂၢမ်းထၢမ်ၶႃႈၼႃႇ။ ဢၼ်ၼႆႉ ႁဝ်းၶႃႈမႃးတႅၵ်ႈၼႄတူဝ်ယၢင်ႇမၼ်းၵူၺ်း။ ၵမ်းၼႆႉ ပေႃးဢၼ်တိုၵ်း ပေႃးဢၼ်ၵိုတ်းတိုၵ်းၵၼ်ၵေႃႈ လူဝ်ႇၵိုတ်း 1 လိူၼ်ၼေႃႈ မၼ်းၸင်ႇတေႁၼ်ၼမ်ႉႁၼ်တူဝ်မၼ်းၼႃႇ။ ပေႃးၵိုတ်းတိုၵ်းဢဝ် 3 ဝၼ်းၵေႃႈလႆႈ မၼ်းမီးၽွၼ်းလီသင်၊ မၼ်းပဵၼ်ၽွၼ်းလီတႃႇရတ်ႉသျႃးၵူၺ်း။ ယွၼ်ႉပိူဝ်ႈရတ်ႉသျႃး လူဝ်ႇႁဵတ်းဝၼ်းၶွပ်ႈၶူပ်ႇ ဝၼ်းဢွင်ႇပေႉတပ်ႉသိုၵ်း ယိူဝ်းရမၼ်းၵူၺ်းၼႆၼၼ်ႉၶႃႈၼေႃႈ။ တၢင်းၽၢႆႇသီႇလႅၼ်ႇသၵီႇၶဝ် လႆႈတုၵ်းယွၼ်းဝႃႈ ႁႂ်ႈၵိုတ်းတိုၵ်း 1 လိူၼ် ယဝ်ႉၵေႃႈ ႁႂ်ႈမၼ်းပဵၼ်ပၢင်တိုၵ်း ဢၼ်ၵိုတ်းၵႂႃႇလႆႈ ၶၢဝ်းယၢဝ်း ၼင်ႇႁိုဝ်တေဢမ်ႇသိုပ်ႇပဵၼ်ပၢင်တိုၵ်းၵၼ်ထႅင်ႈၼၼ်ႉ လူဝ်ႇလႆႈဢဝ်ၶၢဝ်းယၢမ်း 1 လိူၼ်ၼႆၶႃႈၼေႃႈ။ တၢင်းၽၢႆႇယူႇၶရဵၼ်းၶႃႈၼႃႇ မၼ်းတေႃႇလွင်းၵၼ်သွင်မိူင်းၼႃႇ။ ၵူၺ်းၵႃႈ ၵမ်းလိုၼ်းမႃးၵေႃႈ ၶိုၼ်းတိုၵ်းၵၼ်ၶိုၼ်းမိူၼ်ၵဝ်ႇၶႃႈ။ ပေႃးဝႃႈ ရတ်ႉသျႃးၶဝ်ႁဵတ်းပၢင်ပွႆးၶဝ်ယဝ်ႉၼႆၵေႃႈ ရတ်ႉသျႃးၶဝ်ၶိုၼ်းထုပ်ႉယူႇၶရဵၼ်းမိူၼ်ၵဝ်ႇၵူၺ်းၼႃႇ။ ဢၼ်ၼၼ်ႉတႄႉ မၼ်းပဵၼ်မိူင်းတေႃႇမိူင်းၼႃႇ မၼ်းပဵၼ်မိူင်းတေႃႇမိူင်း။ ၵူၺ်းၵႃႈ ၼႂ်းတႆးၼႆႉ မၼ်းဢမ်ႇၸႂ်ႈမိူင်းတေႃႇမိူင်း မၼ်းပဵၼ်မိူင်းလဵဝ် ယဝ်ႉၵေႃႈ ပဵၼ်ၵူၼ်းၶိူဝ်းလဵဝ်ၵၼ်ၵူၺ်း။ လိၵ်ႈၵေႃႈ ၸႂ်ႉလိၵ်ႈတူဝ်လဵဝ်ၵၼ်ၵူၺ်း၊ ၵႂၢမ်းလၢတ်ႈၵေႃႈ ၸႂ်ႉၵႂၢမ်းလၢတ်ႈဢၼ်လဵဝ်ၵၼ်ၵူၺ်းၼေႃႈ။ ၾိင်ႈငႄႈၾိင်ႈထုင်းၵေႃႈ ဢၼ်လဵဝ်ၵၼ်ၵူၺ်း။ ၽႃႇသႃႇၵေႃႈ ႁဝ်းဝႃႈ ၽႃႇသႃႇ သႃႇသၼႃႇၼေႃႈ သႃႇသၼႃႇတၢင်းယုမ်ႇယမ်ၵေႃႈ ပဵၼ်ဢၼ်လဵဝ်ၵၼ်ၵူၺ်းၼႃႇ။ တၢင်းၽၢႆႇ RCSS ၵေႃႈ ၽၢႆႇၸၢဝ်းပုတ်ႉၼၼ်ႉၵေႃႈၼႃႇ တၢင်း SSPP ၵေႃႈ ၸၢဝ်းပုတ်ႉ ယဝ်ႉၵေႃႈ ပဵၼ်ၸၢဝ်းၶိူဝ်းတႆးၼႃႇ ယဝ်ႉၵေႃႈ ပဵၼ်တပ်ႉသိုၵ်းၸိုင်ႈတႆး တင်းသွင်ဢၼ်ၼေႃႈ။ ၵူၺ်းၵႃႈ ဢၼ်တီႈဝႃႈ တိုၵ်ႉလႆႈပိုၼ်ၽၢဝ်ႇ ၵိုတ်းတိုၵ်းၵၼ်ယူႇၼႆႉၼႆ ထၢမ်ဝႃႈ မၼ်းပဵၼ်ၽွၼ်းလီယူႇႁႃႉၼႆတႄႉ ပေႃးဝႃႈ မၼ်းမဵဝ်းၵိုတ်းပၢင်တိုၵ်းၵၼ်ဝႃႈၼၼ် မၼ်းပဵၼ်ၵႂႃႇလႆႈဝၼ်းၵေႃႈ မၼ်းပဵၼ်ၽွၼ်းလီဝၼ်းၼၼ်ႉၶႃႈၼေႃႈ ၸႂ်ႈၼႆၼေႃႈ။ ၵူၺ်းၵႃႈဝႃႈ ႁဝ်းၶႃႈၶႂ်ႈႁႂ်ႈမၼ်းပဵၼ်တႄႉ ႁႂ်ႈမၼ်းပဵၼ်ပၢင် ႁႂ်ႈမၼ်းယႃႇလႆႈပဵၼ်ပၢင်တိုၵ်းၵၼ်ၵႂႃႇၼႃႇ တေႃႇၸူဝ်ႈသုတ်းပၢၼ်ၼေႃႈ ၼႂ်းတႆးၼင်ႇၵၼ် ႁႂ်ႈမၼ်းပဵၼ်ပၢင်ၵိုတ်းတိုၵ်းၵၼ်ၶၢဝ်းယၢဝ်းၼႃႇ။ ဢမ်ႇၸႂ်ႈဝႃႈ ပေႃးသူပိုၼ်ၽၢဝ်ႇမႃးၵေႃႈ ႁဝ်းလူဝ်ႇပိုၼ်ၽၢဝ်ႇၵႂႃႇ ပေႃးပိူၼ်ႈပိုၼ်ၽၢဝ်ႇမႃး ပေႃးဢမ်ႇပိုၼ်ၽၢဝ်ႇၵႂႃႇ ၵမ်းပိူၼ်ႈတေသႄႉၼႄႁဝ်းၼႆ မၼ်းၶႂ်ႈၵႂႃႇၼႅဝ်းလၵ်းသၼႃႇ ၼႅဝ်းတၢင်းဢၼ်ၼၼ်ႉၵူၺ်းၼၼ်ႉၶႃႈၼေႃႈ။ ဢၼ်ၼၼ်ႉ တီႈတင်းသွင်ၽၢႆႇပိုၼ်ၽၢဝ်ႇၼႆၶႃႈၼႃႇ။ ၵမ်းၼႆႉ ၶႃႈသမ်ႉဝႃႈ တင်းသွင်ၽၢႆႇၶႃႈၼေႃႈ မၼ်းမီးၶေႃႈၸီႉသင်ႇဝႃႈ ၵူၺ်းၵႃႈ ၼႂ်းၶၢဝ်းယၢမ်းၵိုတ်းပၢင်တိုၵ်းၼႆႉ ႁႂ်ႈႁၢင်ႈႁႅၼ်းပႂ်ႉ ႁင်းၽၢႆႇႁင်းမၼ်း တႃႇတေၵႅတ်ႇၶႄတူဝ် သင်ၸိူဝ်ႉဝႃႈ မီးၽၢႆႇလႂ်ၽၢႆႇ မိူဝ်ႈၽၢႆႇလႂ်ၽၢႆႇၼိုင်ႈ လုၵ်ႉလၢမ်းမႃး တၢင်းၵေႃႈ ၽွမ်ႉတႃႇတေတိုၵ်းၼႃႇ။ ပေႃးပဵၼ်ၸိူင်ႉၼႆၼႆ ၼႂ်းမိူင်းတႆးႁဝ်းၼႆႉ မၼ်းမီးၸုမ်းယိပ်းၵွင်ႈၵၢင်ႇလၢႆၸုမ်းၼႃႇ၊ မၼ်းမီးၸုမ်းယိပ်းၵွင်ႈၵၢင်ႇလၢႆၸုမ်း။ ယဝ်ႉၵေႃႈ သင်ၸိူဝ်ႉဝႃႈ ၸုမ်းလႂ်ၸုမ်းၼိုင်ႈၼႃႇ မႃးသႂ်ႇၶူဝ်းၶဵဝ်ၵႂႃႇ မၢင်ၶေႃႈလၢႆးၵေႃႈ ပွင်ႇဝႃႈ ပၢင်တိုၵ်းၼႆႉ ၵိူတ်ႇၶိုၼ်ႈလႆႈၵမ်းလဵဝ်ဢႃႈ။ သင်ၸိူဝ်ႉဝႃႈ တၢင်ႇမူႇတၢင်ႇၸုမ်း မႃးသႂ်ႇသိူဝ်ႈၶူဝ်းၶဵဝ် မၢင်ၶေႃႈလၢႆး မႃးသႂ်ႇသိူဝ်ႈၶူဝ်းလၢႆးၵႂႃႇ မၢင်ၶူဝ်းၶဵဝ်ၵေႃႈ မၼ်းပွင်ႇဝႃႈ တင်းသွင်ၸုမ်းၼႆႉ ယိၼ်းလီၽွမ်ႉတႃႇတေတိုၵ်းၵၼ်ၵမ်းလဵဝ်ဢႃႈ။ လူၺ်ႈဢမ်ႇလႆႈဝူၼ်ႉဝႃႈ မၼ်းပဵၼ်မိုဝ်းထီႉသၢမ်၊ ဢမ်ႇလႆႈဝူၼ်ႉပႃးဝႃႈ မၼ်းတေပဵၼ်ၵၢၼ်ၸတ်းသၢၵ်ႈၼေႃႈ ၵၢၼ်ဝၢင်းၽႅၼ်ၶွင်ပိူၼ်ႈၼႃႇ။ ဢၼ်ၼၼ်ႉၼႆႉ မၼ်းပွင်ႇဝႃႈ တိုၵ်းၵၼ်လႆႈငၢႆႈငၢႆႈ။ ဢၼ်ၼၼ်ႉၵေႃႈ သိုၵ်းတၢင်ႇၸၢဝ်းၶိူဝ်းၵေႃႈ ၶႃႈယုမ်ႇယမ်ဝႃႈ တေၸၢင်ႈၸႂ်ႉလွၵ်းလၢႆးဢၼ်ၼႆႉယူႇၶႃႈၼေႃႈ။ သႂ်ႇၶူဝ်းလၢႆးၵႂႃႇ မၢင်ပႅတ်ႈၶူဝ်းၶဵဝ် တၢႆၵေႃႉသွင်ၵေႃႉၵေႃႈ ၶိုၼ်းပဵၼ်ပၢင်တိုၵ်းယႂ်ႇလႆႈဢႃႈ။ ပေႃးဝႃႈ သႂ်ႇသိူဝ်ႈၶူဝ်းလၢႆးၵႂႃႇ မၢင်ပႅတ်ႈၶူဝ်းၶဵဝ် တၢႆၵေႃႉသွင်ၵေႃႉၵေႃႈ ၶိုၼ်းပဵၼ်ပၢင်တိုၵ်းယႂ်ႇလႆႈဢႃႈၼႃႇ။ ဢၼ်ၼႆႉ ၸၢဝ်းၶိူဝ်းၶဝ် ၸုမ်းၸိူဝ်းဢၼ်ၶႂ်ႈသၢင်ႈ ႁႂ်ႈမၼ်းၵိူတ်ႇပၼ်ႁႃလႄႈ ဢဝ်ၼမ်ႉမျၢတ်ႈၼမ်ႉတွၼ်း ၼိူဝ်တပ်ႉသိုၵ်းတႆး တင်းသွင်ၸုမ်းၼၼ်ႉတႄႉ မၼ်းၸၢင်ႈႁဵတ်းလႆႈၼႃႇ မၼ်းၸၢင်ႈသၢင်ႈလႆႈၶႃႈၼႃႇ။ ၼႂ်းၵၢပ်ႈပၢၼ်မိူဝ်ႈလဵဝ်ၼႆႉ သိူဝ်ႈၶူဝ်းၼႆႉ ဢဝ်တီႈလႂ်ၵေႃႈလႆႈၶႃႈၼႃႇ။ တၢင်ႇဢၼ် တၢင်ႇၸုမ်းတၢင်ႇၸိူဝ်းၶဝ် ဢဝ်သိူဝ်ႈၶူဝ်းလၢႆးမႃးသႂ်ႇၵေႃႈ တိတ်းၶူဝ်းလၢႆးမႃးသႂ်ႇတီႈလႂ်ၵေႃႈလႆႈ။ မဵဝ်းတႃႇသိၵ်ႈမၼ်းၼႆႉ ၶဝ်ပႃးဝႆႉၶႃႈလူးၼႃႇ ၸၼ်ဢွၵ်ႇမိူဝ်ႈလႂ်ၵေႃႈလႆႈၼႃႇ ဢဝ်မႃးတိတ်းၶိုၼ်းမိူဝ်ႈလႂ်ၵေႃႈလႆႈ ၶဝ်ပႃးဝႆႉၶႃႈၼႃႇ။ ၸိုင်ႈတႆးၼၼ်ႉၵေႃႈ ၶဝ်ႁဵတ်း မိူၼ်ၸိူင်ႉဝႃႈ မၼ်းတေပဵၼ်ၸိူင်ႉမီး မၼ်းၸင်ႇမီးၵၢတ်ႉၼၼ်ႉၶႃႈၼႃႇၼေႃႈ၊ မၼ်းတေပဵၼ်ၵၢတ်ႉၶွင်မၼ်း ယဝ်ႉၵေႃႈမႃးပႃးသႂ်ႇၼႃႇ၊ ယဝ်ႉၵေႃႈၶိုၼ်းၸၼ်ဢွၵ်ႇၵေႃႈလႆႈၼႃႇ၊ ၶႂ်ႈသႂ်ႇဢၼ်လႂ်ၵေႃႈလႆႈ။ ဢၼ်ၶူဝ်းၶဵဝ်ၵေႃႈပဵၼ်ၸိူင်ႉၼၼ်ၵူၺ်းၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸင်ႇဝႃႈ တႆးတႄႉၸူမ်းဢႃႈ၊ ပေႃးဝႃႈလႆႈငိၼ်းၶၢဝ်ႇဝႃႈ တႆးႁဝ်းဢမ်ႇတိုၵ်းၵၼ်ၼႃႇ ဝႃႈၼၼ်ၼႆ မၼ်းပဵၼ်ဢၼ်ၸူမ်းလူင်ၸူမ်းလၢင် ဝႃႈတၼ်းထုၵ်ႇရၢင်းဝၼ်းထီႉၼိုင်ႈဢႃႈ တႆးၼႆႉၼႃႇ။ ၵူၺ်းၵႃႈ ၵူၼ်းဢၼ်ဝႅၵ်ႇၶႃတႆးလႄႈ ဝႅၵ်ႇၶႃမိူင်းတႆး ဝႅၵ်ႇၶႃၶိူဝ်းတႆးသေ ဢဝ်ၶေႃႈဢၢင်ႈဝႃႈ ႁဵတ်းၵၢၼ်ဝၢၼ်ႈမိူင်းၸိူဝ်ႉၶိူဝ်းၼႆ တႄႉတႄႉမၼ်းၼၼ်ႉ ႁဵတ်းသုၼ်ႇတူဝ်ၼႃႇ တတ်းမႆႉၶၢႆတွၵ်ႇ ဢဝ်ၶူဝ်းဢေႈၶူဝ်းတိုၼ်း ၶူဝ်းငိုၼ်းၶူဝ်းၶမ်း ၶူဝ်းၶွင်တႂ်ႈလိၼ် ၶူဝ်းၶွင်ၽႅၼ်ႇလိၼ်ႁဝ်းၼၼ်ႉ ဢဝ်ၸႂ်ႉတိုဝ်းပဵၼ်ၶွင်သုၼ်ႇတူဝ်ၸဝ်ႈၵဝ်ႇ။ ၵမ်ႈၼမ်တႄႉ မၼ်းပဵၼ်ၶေႃႈဢၢင်ႈသေၼႆသေလႄႈ လၢတ်ႈဝႃႈႁဵတ်းၵၢၼ်ဝၢၼ်ႈမိူင်းၵူၺ်းၼၼ်ႉၶႃႈၼႃႇၼေႃႈ။ ဢၼ်ၼၼ်ႉတႄႉ မၼ်းၵိုင်ႇတၢၼ်ႇလီလႆႈပဵၼ်ၼၼ်ႉၶႃႈၼႃႇၼေႃႈ။ ၵေႃႈၼႆ လၢႆလၢႆၽၢႆႇၵေႃႈ ၸူမ်းၶႃႈၼႃႇ တီႈဢၼ်ဝႃႈ တပ်ႉသိုၵ်းတႆး တေဢမ်ႇယိုဝ်းၵၼ်ၼႃႇ ၼႆ မိူၼ်ၸိူင်ႉၼင်ႇ ဢၼ်ပိူၼ်ႈၶဝ်ႈတိုၵ်းသိုၵ်းမၢၼ်ႈဢဝ်ၼေႃႈ၊ ဢၼ်ပိူၼ်ႈၶဝ်ႈတိုၵ်းသိုၵ်းမၢၼ်ႈယူႇ မိူၼ်ၸိူင်ႉၼင်ႇ PDF ၶဝ်ၼႆႉ NUG ၶဝ်ၼႆႉ ယၢင်းလႅင်ၶဝ်ၼႆႉ ယၢင်းၽိူၵ်ႇၶဝ်ၼႆႉ ၶဝ်ၸိူဝ်းၼၼ်ႉၵေႃႈ တေၸူမ်းဢဝ် ယွၼ်ႉပိူဝ်ႈၶဝ်ၸိူဝ်းၼၼ်ႉ ၶဝ်ဢမ်ႇမီးသုၼ်ႇလႆႈသုၼ်ႇသေသင်ၼႃႇ၊ ၶဝ်ဢမ်ႇမီးသုၼ်ႇလႆႈသုၼ်ႇသုမ်းသင်ၸွမ်းႁဝ်း။ ပေႃးဝႃႈႁဝ်းၼင်ႇၵၼ်တိုၵ်းၵၼ်ယဝ်ႉ ႁဝ်းၸၢင်ႈပဵၼ်ဢဵၼ်ႁႅင်းလူင်ဢၼ်ၼိုင်ႈ ၸၢင်ႈမၢင်ႇသိုၵ်းမၢၼ်ႈတၢင်းၼိုင်ႈၼၼ်ႉၶႃႈၼႃႇၼေႃႈ။ ဢၼ်ၼၼ်ႉ တၢင်ႇၸၢဝ်းၶိူဝ်းၶဝ်တႄႉ ၶဝ်တေမုင်ႈမွင်းၸိူင်ႉၼၼ်ယူႇ။ ၵူၺ်းၵႃႈ ပေႃးၶႃႈမႃးတူၺ်းတႄႉ ပေႃးဝႃႈတင်းသွင်ၽၢႆႇၼၼ်ႉ လႆႈလၢတ်ႈဝႃႈ တေႁႃလွင်ႈဢုပ်ႇဢူဝ်းၵၼ် တေႁူပ်ႉထူပ်းၵၼ် မိူၼ်ၸိူင်ႉၼင်ႇ ၸွမ်သိုၵ်း ၸွမ်သိုၵ်းၵေႃႈ တေႁူပ်ႉထူပ်းၵူၼ်းမိူင်း ယဝ်ႉၵေႃႈ တေႁူပ်ႉထူပ်းၽၢႆႇၽူႈၵဵဝ်ႇၶွင်ႈၶဝ်ၼေႃႈ ဢၼ်ၵဵဝ်ႇၶွင်ႈၼႂ်း SSPP ၵေႃႈလီ ဢၼ်ၵဵဝ်ႇၶွင်ႈတၢင်းၵၢၼ်မိူင်းၵေႃႈလီၼႆႉ သေၼႆႉ မိူၼ်ၸိူင်ႉ ၸွမ်သိုၵ်း ၸွမ်သိုၵ်းၼႆႉ မၼ်းၵေႃႈတေလူင်းတၢင်းၼႆႉ မၼ်းတေလူင်း ဢုပ်ႇၵူၼ်းမိူင်းၼႆၼၼ်ႉၶႃႈၼေႃႈ။ ၼႂ်းၶၢဝ်းတၢင်းလူင်းဢုပ်ႇၵူၼ်းမိူင်းၼႆႉ ယႃႇႁႂ်ႈလႆႈတူင်ႉၼိုင်ၵၢၼ်သိုၵ်းတေႃႇၵၼ် ယၢမ်ႈယူႇဝႆႉတီႈလႂ် ၽႅဝ်ဝႆႉဢိူင်ႇလႂ်ဝၢၼ်ႈလႂ်ၵေႃႈ ႁႂ်ႈၵိုတ်းဝႆႉတီႈၼၼ်ႈၵွၼ်ႇ ယႃႇပေထူဝ်းၶႂၢၵ်ႈၵႂႃႇတၢင်းၼႃႈထႅင်ႈၼႆၶႃႈၼေႃႈ။ မၼ်းပွင်ႇဝႃႈ သင်ၸိူဝ်ႉဝႃႈ မိူၼ်ၸိူင်ႉၼင်ႇၶႃႈဝႃႈၼေႃႈ မီးသေၸုမ်းလႂ်ၸုမ်းၼိုင်ႈၼႆ ႁၢင်ႈမၢၵ်ႇ ၵၢင်မၢၵ်ႇ သႂ်ႇၵႃး SSPP ၵေႃႈလီ သႂ်ႇ RCSS ၵေႃႈလီၼေႃႈ ပွင်ႇဝႃႈ သွင်ၸုမ်းၼႆႉ ၽွမ်ႉႁဵတ်းပၢင်တိုၵ်းယႂ်ႇၵၼ်ၶိုၼ်း တေယႂ်ႇလိူဝ်ၵဝ်ႇထႅင်ႈၼႃႇ။ ယွၼ်ႉဝႃႈ ႁဝ်းပိုၼ်ၽၢဝ်ႇယဝ်ႉ လိုပ်ႈပႅတ်ႈၵူၼ်းၼႂ်းႁိူၼ်းၸဝ်ႈၵဝ်ႇၼႆႉ ၽႂ်ၵေႃႈပၼ်ႁႅင်းဢႃႉၼႃႇ။ ၵူၺ်းၵႃႈ ႁဝ်းပေႃး မိူၼ်ၸိူင်ႉႁဝ်းၶႃႈမီးႁိူၼ်းလင်ၼႆႉ ၼႂ်းၼႃႈႁိူၼ်းၶႃႈၼႆႉ မီးၵူၼ်းႁႃႈၵေႃႉႁူၵ်းၵေႃႉ ႁဝ်းၼႆႉ တူၺ်းတူၺ်း။ ၵူၺ်းၵႃႈ ၼႂ်းႁိူၼ်းႁဝ်းၼၼ်ႉ ႁူၵ်းၵေႃႉၼၼ်ႉ မီးၵေႃႉလဵဝ်ၵေႃႈ ဢမ်ႇမႅၼ်ႈပိူၼ်ႈ။ ပေႃးဢမ်ႇမႅၼ်ႈပိူၼ်ႈ မၼ်းတေၵႂႃႇႁိုဝ်ၼႆ မၼ်းတေၵႂႃႇႁွင်ႉဝႃႈ ၵူၼ်းႁိူၼ်းၼႆႉ မႂ်းမႃးယူႇၼႂ်းၼႆႉ မႂ်းမႃးၸွႆႈၵဝ်လႆႈၼႆႉ မႂ်းၶႂ်ႈလႆႈသင်ၵေႃႈ တေပၼ်မႂ်း ၵူၼ်းၼႂ်းႁိူၼ်းၼႆႉ မႂ်းမႃးၸွႆႈၵဝ် ၵဝ်လိုပ်ႈပႅတ်ႈၵူၼ်းၼႂ်းႁိူၼ်းၵဝ်ၵမ်း။ ၵူၼ်းၶၢင်ႈဝၢၼ်ႈႁဝ်း ၵူၼ်းႁိမ်းႁွမ်းႁဝ်းၼၼ်ႉ ႁိုဝ်ၵေႃႈ မၼ်းတိုၼ်းၸွႆႈႁဝ်းဢႃႈ။ တီႈသုတ်းမၼ်းလႆႈၵႂႃႇ သဵင်ႈပွၵ်ႉဢွၼ်ႇ ဢၼ်ၼႆႉၵေႃႈ ယင်းပဵၼ်ၼမ်ႉမႅတ်ႉတႃႇမၼ်းၼႃႇ ႁဝ်းဝႃႈၼႃႇ တူဝ်တႅၵ်ႈမၼ်း။ မၼ်းမီးဢၼ်တေသုမ်းၶဝ်လူး မႃးၸွႆႈႁဝ်းဢႃႈ။ မၼ်းမီးတီႈလႂ်ၵပ်းလႆႈ။ ၵမ်းၼႆႉ ပေႃးႁဝ်း ၵူၼ်းၼႂ်းႁိူၼ်းႁဝ်းတႅၵ်ႇၵၼ်ဢဝ် ၵူၼ်းၼႂ်းႁိူၼ်းၽိတ်းၵၼ်ဢဝ်ၼႆ ၵမ်းလိုၼ်းမႃး လိုပ်ႈပႅတ်ႈပႃးၸဝ်ႈႁိူၼ်းၼႆ မႂ်းၵေႃႈလႆႈထွမ်ႇဢဝ်ၵေႃႈမႃးၼႃႇ။ မိူဝ်ႈၸဝ်ႉၼႆႉ မၼ်းမီးႁူၵ်းၵေႃႉ မၼ်းမီးႁႅင်းၵေႃႈ ၵမ်းမိူဝ်ႈလဵဝ်ၼႆႉ မႂ်းၵိုတ်းမႂ်းၵေႃႉလဵဝ်ၵေႃႈ ပေႃးမႂ်းဢမ်ႇထွမ်ႇႁဝ်းၼႆ ႁဝ်းမႃးၼႆႉ မႃးပဵၼ် 10 ဢႃႈ။ ပေႃးမႂ်းဢမ်ႇထွမ်ႇႁဝ်း မႂ်းၵေႃႉလဵဝ်ၼႆႉ မႂ်းၵေႃႈတေလႆႈထွမ်ႇႁဝ်းၵေႃႈ ႁိူၼ်းမႂ်းၼႆႉ ၵဝ်တေဝၢင်းၽႅၼ်ၼႆႉ တေႁႂ်ႈမၼ်းတူၵ်းတႅမ်ႇမႃး တေႁႂ်ႈမၼ်းၶိုၼ်ႈယႂ်ႇၼႃႇ။ မၼ်းတေပဵၼ်ၸိူင်ႉၼၼ်ၶႃႈၼႃႇ။ လွၵ်းလၢႆးတပ်ႉသိုၵ်းတႆးႁဝ်းၶႃႈ ႁဵတ်းတီႈပူၼ်ႉမႃး မၼ်းၵေႃႈပဵၼ်ၸိူင်ႉၼၼ်ၵူၺ်းၼႃႇ။ မႃးလႄႈ ႁဝ်းလူဝ်ႇမၢင်ႉဝႆႉဢႃႇသီႇၼႆႉၵေႃႈၼႃႇ မၼ်းၶႂၢင်တၢင်းႁဝ်းၼႃႇၼႆႉၼႃႇ ဝႃႈလွင်ႈၵၢၼ်ၵႃႉၵၢၼ်ၶၢႆၼႆႉ မႆႉတွၵ်ႇတွၵ်ႇၵၼ် ဢွၵ်ႇၼိူဝ်လိၼ်တႂ်ႈလိၼ်ၼႆႉ မၼ်းၶႂၢင်တၢင်းႁဝ်းၼႃႇ။ မႃးၸွႆႈၵၼ်မၢင်ႉဝႆႉမၼ်းၼႆႉၵမ်းၼႆႉ။ ဝၼ်းမိူဝ်ႈၼႆႉ ပိူၼ်ႈမႃး ပိူၼ်ႈမိူဝ်းဢဝ်ၸႂ်ၸုမ်းလႂ် မိူဝ်းၵေႃႈမိူဝ်းဢဝ်ၵမ်းၼႆႉၼႃႇ ယဝ်ႉမိူဝ်ႈ